မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ဢိင်ၼိူဝ်လူၵ်ႈလုမ်ႈၾႃႉလူင်ၼႆႉ ႁွၼ်ႉမႆႈသေၵေႃႈၼႆ ယိင်ႈၶႅၼ်းတေႁဵတ်းႁႂ်ႈၵူၼ်းၼႆႉ ၵွတ်ႇၽၢၼ်ၼႆၶႃႈဝႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈၶူၼ်ႉၶႂႃႉသၽႃႇဝသိင်ႇဝႅတ်ႉလွမ်ႉ လႄႈ ပၢႆးယူႇလီ တီႈၼႂ်းမိူင်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽေးသၽႃႇဝၾိင်ႈၾႃႉ ႁွၼ်ႉမႆႈဢၼ်ဝႃႈၼႆႉၶႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇ ပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း လႄႈ လွင်ႈၵၢၼ်ၸႂ်ႉတိုဝ်းၵူၼ်းဝၢၼ်ႈၵူၼ်းမိူင်း တႄႉတႄႉဝႃႈဝႃႈ။ ပိူင်လူင်မၼ်းၼႆႉတႄႉၵေႃႈ တိူဝ်ႉၶိူၵ်ႈတေႃႇၵူၼ်းတီႈဢၼ်မီးလၢႆးလႆႈဢေႇၶႃႈၼေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉဝႃႈ ၵူၼ်းၽၢၼ် ၵူၼ်းဢမ်ႇပေႃးမီးသင်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ ႁၢဝ်ႈႁႅင်းတႄႉတႄႉဝႃႈဝႃႈၼႆၶႃႈ။ ပေႃးယဝ်ႉၵေႃႈ မၼ်းႁဵတ်းႁႂ်ႈ ၵိူတ်ႇၶိုၼ်ႈပဵၼ်မႃး လွင်ႈဢမ်ႇၽဵင်ႇပဵင်းၵၼ် ၼႂ်းတူင်ႇဝူင်းၵူၼ်း ႁဵတ်းၸိူင်ႉၼႆၶႃႈၼႃႇ။ ဢမ်ႇဝႃႈတေပဵၼ် လွင်ႈယူႇလွင်ႈၵိၼ် လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် တီႈယူႇတၼ်းသဝ်း ပႃးၸဵမ်လွင်ႈၵၢၼ်လွင်ႈငၢၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆ မိူၼ်ၸိူင်ႉၼင်ႇ တီႈယူႇတၼ်းသဝ်း ၵူၼ်းဢၼ်မီးလၢႆးလႆႈဢေႇၼၼ်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းတႄႉတႄႉဝႃႈဝႃႈၶႃႈ။ တူဝ်ယၢင်ႇမၼ်းၼႆ ႁွင်ႈၶၢတ်ႈဝႃႈ ႁိူၼ်းဝႃႈ ၶႅမ်ႉတီႈလိုဝ်ႈသဝ်းၸူဝ်ႈၶၢဝ်း ဢၼ်ႁဵတ်းဝႆႉလဵၵ်ႉလဵၵ်ႉလွၵ်ႉလွၵ်ႉဝႃႈ သင်ဝႃႈၸိူင်ႉၼႆၼႆၶႃႈၼေႃႈ မၼ်းၵေႃႈႁွၼ်ႉမႆႈႁႅင်းၼႃႇဢႃးလႃးၼၼ်ႉၶႃႈၼႃႇ။ မၼ်းမီးလူမ်းၶဝ်ႈလူမ်းဢွၵ်ႇႁႃႉ ပေႃးယဝ်ႉၵေႃႈ ၶိူင်ႈၶူဝ်းဢၼ်ဢဝ်မႃးႁဵတ်းႁေႃႁဵတ်းႁိူၼ်းၼၼ်ႉသမ်ႉ မၼ်းပဵၼ်ၶိူင်ႈၶူဝ်းဢၼ်ၵႃႈၶၼ်ထုၵ်ႇၼေႃႈ မိူၼ်ၸိူင်ႉၼင်ႇ ၶႅမ်ႉတီႈလိုဝ်ႈသဝ်းမၢင်တီႈၼႆႉၶႃႈၼႃႇ ဢၼ်မုင်းၵေႃႈပဵၼ်လဵၵ်း ဢၼ်ၵၢင်ႈၵေႃႈပဵၼ်လဵၵ်းၼႆ ပေႃးဝႃႈႁွၼ်ႉမႆႈမႃးၼႆ မၼ်းၶၢၼ်ၸႂ်ႁႅင်းၼႃႇဢႃးလႃးၼႆၼေႃႈ။ ၾၢႆႇၼိုင်ႈ မၢင်တီႈမၢင်တွၼ်ႈၼႆႉ ၵူၼ်းၵေႃႈယူႇသၢင်ႈသဝ်းၸွမ်းၵၼ် ၼမ်ႁႅင်းၼႃႇဢႃးလႃး ႁဵတ်းၼႆႁေ ၼမ်ႉၵေႃႈမီးဢမ်ႇၵုမ်ႇထူၼ်ႈပဵင်းပေႃးႁႃႉ ဢမ်ႇၼၼ်ၵေႃႈလႆႈႁိမ်ၵၼ်ႁႃႉ ဝႃႈသင်ဝႃႈၸိူင်ႉၼႆၼႆ မၼ်းၵေႃႈတိူဝ်ႉၶိူၵ်ႈႁႅင်းတႄႉတႄႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တႃႇတေၶဝ်ႈထိုင်လႆႈ လွင်ႈတၢင်းၵတ်းယဵၼ်ၼၼ်ႉၵေႃႈ မၼ်းမီးလွင်ႈၵပ်းၵိၼ်း ႁဵတ်းၸိူင်ႉၼႆၼႃႇ မိူၼ်ၼင်ႇ ၽတ်ႉလူမ်းႁႃႉ ၽတ်ႉလူမ်းဢၢႆၼမ်ႉ ၽတ်ႉလူမ်းမၼ်းတေမီးလၢႆလၢႆသႅၼ်းၶႃႈၼေႃႈ ပႃးၸဵမ်ဢႄးၵွၼ်းဝႃႈ သင်ဝႃႈၸိူင်ႉၼႆၵေႃႈ မၼ်းၵေႃႈလမ်ႇလွင်ႈၶႃႈၼေႃႈ ၽွင်းၶၢဝ်းႁွၼ်ႉၶၢဝ်းမႆႈၼႆႉၼႆ တွၼ်ႈတႃႇၵူၼ်းမၢၵ်ႈၵူၼ်းမီးၶဝ်တႄႉၵေႃႈ မၼ်းၵေႃႈဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈဢီႈသင်ၶႃႈၼႃႇ။ ၵႃႈၶႂ်ႈမႆႈလႄႈ မိူင်းၵူၼ်းလူင်ၼႆႉ ၶဝ်ၵေႃႈမီးဢႄး ဢမ်ႇၸႂ်ႈႁႃႉ။ ယဝ်ႉၵေႃႈ ၶဝ်ၵေႃႈၸၢင်ႈၸၢႆႇၵႃႈၾႆးဝႃႈ သင်ဝႃႈႁဵတ်းၸိူင်ႉၼႆ ၵေႃႈပိုတ်ႇတဵမ်တီႈၼႆ မၼ်းၵေႃႈဢမ်ႇႁူႉသိုၵ်းဝႃႈႁွၼ်ႉမႆႈၶႃႈၼေႃႈ။ တွၼ်ႈတႃႇၵူၼ်းမၢၵ်ႈၵူၼ်းမီးၶဝ်တႄႉၵေႃႈ မၼ်းၵေႃႈဢမ်ႇပေႃးတိူဝ်ႉၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈဢမ်ႇပေႃးမီးသင်တႄႉၵေႃႈ တိူဝ်ႉႁႅင်းတႄႉတႄႉ ၶၢၼ်ၸႂ်လူင်ဝႆႉၶႃႈၼေႃႈ။ ႁိူဝ်ႇၼႆႉ သမ်ႉပေႃးတႅၵ်ႇ သမ်ႉပေႃးလႆလူင်းလႆလူင်းဝႃႈ သင်ဝႃႈႁဵတ်းၸိူင်ႉၼႆၼႆဢေႃႈ။ မၢင်ၵေႃႉၼႆႉ တႃႇတေၵဵပ်းႁွမ်တွမ်ၸူးငိုၼ်းတွင်း ၵႂႃႇသိုဝ်ႉၽတ်ႉလူမ်းၵူၺ်းၵေႃႈဢမ်ႇငၢႆႈၶႃႈၼေႃႈ။ ၵႂႃႇသိုဝ်ႉၽတ်ႉလူမ်းယူဝ်းယူဝ်းဝႃႈ ၽတ်ႉလူမ်းဢၢႆၼမ်ႉ ဢၼ်တီႈမၼ်းပၼ်လွင်ႈတၢင်းၵတ်းလႄႈ ၸိူင်ႉၼႆၵေႃႈ လႆႈၵဵပ်းႁွမ်တွမ်ၸူးငိုၼ်းတွင်းတင်းၼမ်။ ၵမ်းၼႆႉ ပေႃးဝႃႈၵႂႃႇသိုဝ်ႉမႃးမီးယဝ်ႉၼႆ ႁမ်ႉလႆႈမႆႈၸႂ်ထႅင်ႈ ၵႃႈၾႆးဝႃႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ ဢမ်ႇၸၢင်ႈသိုဝ်ႉလႆႈ ႁဵတ်းၼႆၵေႃႈမီးၼႆၶႃႈဢေႃႈ။ မၼ်းၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇလူင် တႄႉတႄႉဝႃႈဝႃႈ ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈၼႆၶႃႈ ၼႂ်းတွၼ်ႈၶွင်လွင်ႈႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းမၢၵ်ႈၵူၼ်းမီးၶဝ်ဝႃႈ ၵူၼ်းႁဵတ်းၵၢၼ်ၼႂ်းလုမ်းၼႂ်းၸၢႆးၶဝ်ၼႆၼၼ်ႉ ၶဝ်ၵေႃႈဢမ်ႇတိူဝ်ႉထႅင်ႈၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလုၵ်ႉတီႈႁိူၼ်းၵႂႃႇၼႆၵေႃႈ ၵႂႃႇႁဵတ်းၵၢၼ်ၵေႃႈ ၶီႇၵႃးလူင်းၵႂႃႇၼေႃႈ ပိုတ်ႇဢႄးႁေၼႆ ၵႂႃႇထိုင်တီႈႁဵတ်းၵၢၼ်ၼေႃႈၵေႃႈ တီႈလုမ်းဝႃႈႁင်ဝႃႈၵေႃႈ ႁမ်ႉမီးဢႄးၵွၼ်းထႅင်ႈ ၸိူင်ႉၼႆၼၼ်ႉၼႃႇ။ တွၼ်ႈတႃႇၵူၼ်းယူဝ်းယူဝ်း ႁႃၸဝ်ႉၵိၼ်ၶမ်ႈတႄႉၵေႃႈ ၵႂႃႇႁဵတ်းၵၢၼ်ၼႆၵေႃႈ သမ်ႉလႆႈတၢၵ်ႇလႅတ်ႇထႅင်ႈၼေႃႈ။ မိူၼ်ၸိူင်ႉၼင်ႇ ၵၢၼ်ၵေႃႇသၢင်ႈ ၵၢၼ်ၽုၵ်ႇသွမ်ႈဝႃႈ ၵၢၼ်ၵႃႉၵၢၼ်ၶၢႆဝႃႈ ယဝ်ႉၵေႃႈ မီးၵၢၼ်ဢီႈသင်ထႅင်ႈၶႃႈၼႆႉ ဢၼ်လႆႈတၢၵ်ႇလႅတ်ႇၼႆႉ ဢၼ်ၼႆႉၵေႃႈ လႆႈၺႃးလႅတ်ႇၵမ်းသိုဝ်ႈၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇၵႂႃႇႁဵတ်းၵၢၼ် ယွၼ်ႉၵွပ်ႈပိူဝ်ႈဝႃႈ မၼ်းႁွၼ်ႉမၼ်းမႆႈဝႃႈၼႆၵေႃႈ ႁမ်ႉဢမ်ႇလႆႈငိုၼ်း သမ်ႉဢမ်ႇလႆႈငိုၼ်း ႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၼင်ႇ တၢင်းၾၢႆႇပၢႆးယူႇလီၶဝ် ပိူၼ်ႈဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈႁွၼ်ႉမႆႈၼႃႇ ဢႃးလႃးၵေႃႈ ယႃႇပေဢွၵ်ႇတၢင်းၼွၵ်ႈၶႃႈ ယႃႇပေတၢၵ်ႇလႅတ်ႇၶႃႈၼႆ။ တွၼ်ႈတႃႇၵူၼ်းမၢင်ၸိူဝ်းတႄႉ ႁဵတ်းလႆႈယူႇဝႃႈၼႆသေတႃႉ တွၼ်ႈတႃႇၵူၼ်းမၢင်ၸိူဝ်းတႄႉၵေႃႈ သမ်ႉၸၢင်ႈႁိုဝ်ၼၼ်ႉၼႃႇၼေႃႈ။ ပေႃးဢမ်ႇၵႂႃႇႁဵတ်းၵၢၼ်ၵေႃႈ ဢမ်ႇလႆႈငိုၼ်းၼႃႇ။ ပေႃးဢမ်ႇလႆႈငိုၼ်းမႃးၵေႃႈ ၶမ်ႈ ၵႃႈႁွင်ႈၵေႃႈလူဝ်ႇၸၢႆႇဝႃႈ ၵႃႈၵိၼ်ဝႃႈ ၵႃႈၼမ်ႉမၼ်းဝႃႈ ၵူႈသမ်ႇသႅၼ်းပိူင်ၼႆၶႃႈၼေႃႈ။ ၵေႃႈတေလႆႈဝႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် ဢၼ်ဝႃႈၼၼ်ႉယဝ်ႉၶႃႈ။ ၽွၼ်းတုမ်ႉယွၼ်ႈ တီႈဢၼ်ၸွမ်းမႃးၶႃႈၼေႃႈ ၵေႃႈပၢႆးယူႇလီလႄႈ ပၢႆးမၢၵ်ႈမီးၼႆဢေႃႈ။ ၾိင်ႈၾႃႉတီႈဢၼ်မၼ်းႁွၼ်ႉမႆႈႁႅင်းၼႃႇ ဢႃးလႃးၼႆၼႆၵေႃႈ ၸၢင်ႈႁဵတ်းႁႂ်ႈၵူၼ်းၼႆႉပဵၼ်လူမ်းလႅတ်ႇၶႃႈ။ ပေႃးယဝ်ႉၵေႃႈ ႁဵတ်းႁႂ်ႈ တၢင်းပဵၼ်ၸပ်းတူဝ်ၶႃႈၼေႃႈ။ မၢင်ၵေႃႉၵေႃႈမီးဝႆႉ တၢင်းပဵၼ်ၸပ်းတူဝ်ၼႃႇၼေႃႈ ၼင်ႇတၢင်းပဵၼ်ႁူဝ်ၸႂ် တၢင်းပဵၼ်လိူတ်ႈသုင် တၢင်းပဵၼ်ပွတ်ႇလႄႈ ၸိူဝ်းၼႆႉၼႆႉ မၼ်းတိူဝ်းႁၢဝ်ႈတိူဝ်းႁႅင်းမႃးၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ပဵၼ်သမ်ႉဝႃႈ တေမီးၶူဝ်းၸႂ်ႉတိုဝ်းဝႃႈ သင်ဝႃႈၸိူင်ႉၼႆ ဢမ်ႇၵုမ်ႇထူၼ်ႈဝႃႈၼႆသေတႃႉၼေႃႈ ဢမ်ႇဝႃႈတေပဵၼ်ၽတ်ႉလူမ်းဝႃႈ ဢႄးၶွၼ်းဝႃႈ ယဝ်ႉၵေႃႈ လွင်ႈတဵမ်ထူၼ်ႈၼႂ်းၽဝၸၢတ်ႈပၢၼ်ၼႆႉၵေႃႈ မၼ်းၵေႃႈမီးလွၵ်းလၢႆးႁႄႉၵင်ႈ ပိူဝ်ႈတႃႇလူတ်းယွမ်းလႆႈ လွင်ႈတၢင်းႁွၼ်ႉမႆႈၼႆႉယူႇၶႃႈၼႃ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈလိုဝ်ႈႁႄႉၵေႃႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်း ၶိင်ႇၵၢင်ၶမ်ႈၼႆၸိူင်ႉၼႆ ပေႃးမၼ်းႁွၼ်ႉမႆႈႁႅင်းၼႃႇဢလႃးၵေႃႈ ႁႂ်ႈႁဝ်းၶႃႈဢဝ်ၽႃႈၼႆႉၼႃ ၵႂႃႇၸုပ်ႇၼမ်ႉႁႄႉၵေႃႈ မႃးၸဵတ်ႉၸွမ်းတူဝ်ၸွမ်းၶိင်းႁဝ်းလႄႈၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ဢဝ်ၼမ်ႉၵတ်းၼႆႉသႂ်ႇၼႂ်းဝၢၼ်ႇၸူလူင် ဝၢၼ်ႇၵလမၢင်ႁႄႉၵေႃႈ ဢဝ်တိၼ်ၸႄႈလႄႈၸိူင်ႉၼႆၵေႃႈ တေၸၢင်ႈၸွႆႈလူတ်းယွမ်းလႆႈယူႇၶႃႈ။ ႁူမ်ႈပႃးထိုင်လွင်ႈၸႂ်ႉပိုၼ်ႉတီႈ မိူၼ်ၼင်ႇဝႃႈတီႈၵူၼ်းၼႃႇ မိူၼ်ၼင်ႇသူၼ်မွၵ်ႇႁႃႉ သူၼ်သိူဝ်းႁႃႉလႄႈၸိူင်ႉၼႆၼေႃႈ။ ပေႃးမီးတိုဝ်ႉတၢင်းၵေႃႈ ၵႂႃႇပႆၵႂႃႇလဵၼ်ႈတီႈသူၼ်သိူဝ်းၵေႃႈလႆႈ ဢမ်ႇၼၼ်ၵေႃႈ တီႈသႅင်ႇလၢၼ်ႉ ႁၢင်ႈယႂ်ႇယႂ်ႇလႄႈၸိူင်ႉၼႆၼေႃႈ တီႈမၼ်းမီး တီႈမၼ်းၵတ်းဝႃႈႁင်ဝႃႈႁဵတ်းၼႆၼေႃႈ ၵႂႃႇလိုဝ်ႈတီႈၼၼ်ႈ ပေႃးတွၼ်ႈတွၼ်ႈၼိုင်ႈၵေႃႈ ၸွႆႈလူတ်းယွမ်းလႆႈ လွင်ႈတၢင်းႁွၼ်ႉမႆႈႁႅင်းလႆႈယူႇမိူၼ်ၵၼ်ၼႆၶႃႈ။ လွင်ႈလုမ်းလႃးတူၺ်းထိုင်ပၢႆးယူႇလီၼႆႉ လမ်ႇလွင်ႈတႄႉတႄႉဝႃႈဝႃႈၶႃႈၼေႃႈ ၵေႃႈႁႂ်ႈလႆႈၵိၼ်ပၼ်ၼမ်ႉ ၵႆႉၵႆႉၵိၼ်ပၼ် ၵိၼ်ၵမ်းဢိတ်းဢိတ်းၶႃႈ။ ၼုင်ႈပၼ်သိူဝ်ႈၽႃႈသိူဝ်ႈၶူဝ်း တီႈဢၼ်လူမ်းၶဝ်ႈဢွၵ်ႇၼႃႇၼေႃႈ တီႈမၼ်းလႆႈလူမ်းလီ ၸိူင်ႉၼႆ။ ပေႃးယဝ်ႉၵေႃႈ ငိူင်ႉ ပေႃးဝႃႈႁဝ်းၶႃႈဢမ်ႇလူဝ်ႇႁဵတ်းၵၢၼ်တႄႉၵေႃႈ ငိူင်ႉၼႂ်းပိုၼ်ႉတီႈဢၼ်တီႈမၼ်းလႅတ်ႇမႆႈႁႅင်းၼႃႇဢလႃး ဝႃႈလွင်ႈတူင်ႉၼိုင် ၼႂ်းၵႄႈလႅတ်ႇဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၾိင်ႈၾႃႉႁွၼ်ႉမႆႈဢၼ်ဝႃႈၼႆႉၼေႃႈ မၼ်းၸႂ်ႈလႄႈဝႃႈ ပဵၼ်ပိူင်ပဵၼ်သၽႃႇဝ ႁႄႉၵေႃႈ တိူဝ်ႉၶိူၵ်ႈသၽႃႇဝၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ မၼ်းတိူဝ်ႉၶိူၵ်ႈတေႃႇၽဝၸၢတ်ႈပၢၼ်ၵူၼ်းၽၢၼ်လႄႈၸိူင်ႉၼႆၼႆႉ တင်းၼမ်တင်းလၢႆ ႁၢဝ်ႈႁႅင်းတႄႉတႄႉဝႃႈဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႃႇ ပေႃးႁဝ်းမႃးတူၺ်းၼႂ်းလုၵ်ႈလုမ်ႈၾႃႉလူင်ၼႆႉ ႁၢပ်ႇဝႆႉၵူၼ်းလၢႆလၢႆသႅၼ်းဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၵေႃႈမီးလွင်ႈၽဵင်ႇပဵင်းၶႃႈၼေႃႈ။ ၵူၼ်းၽၢၼ်ၵေႃႈမီး ၵူၼ်းမီးၵေႃႈမီး သထေးလူင်ၵေႃႈမီးဝႃႈၼႃႇ။ ပေႃးဝႃႈပဵၼ်ၵူၼ်းမၢၵ်ႈၵူၼ်းမီးၼႆတႄႉၵေႃႈ ဢမ်ႇဝႃႈတေပဵၼ်ဢီႈသင်ၵေႃႈယဝ်ႉ ၶဝ်တႄႉၵေႃႈ မၼ်းမီးၶိူင်ႈမႆႉၶိူင်ႈမိုဝ်း ပိူဝ်ႈတႃႇတေႁဵတ်းပၼ်လွင်ႈငၢႆႈလူမ်ၶဝ်ယူႇယဝ်ႉၶႃႈၼေႃႈ။ မိူဝ်ႈၼွၼ်းၵေႃႈ မႆႈၼႃႇၵေႃႈ ပိုတ်ႇဢႄးဝႃႈ ၵႂႃႇလႂ်မႃးလႂ် ၶီႇၵႃးၵေႃႈမီးဢႄးဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉ တၢင်းၾၢႆႇသိင်ႇဝႅတ်ႉလွမ်ႉၶဝ် လၢတ်ႈထႅင်ႈဝႃႈ ၵူၼ်းမၢၵ်ႈၵူၼ်းမီးၶဝ်ၼႆႉၶႃႈၼႃႇ ဢိင်ၼိူဝ်ၶဝ်မီးၼႃႇၼေႃႈ ၶဝ်ပိုတ်ႇဢႄးၵွၼ်းဝႃႈ ႁေႃႈလူတ်ႉႁေႃႈၵႃး ႁိူၼ်းမၢင်လင်ၼႆႉ မီးၵူၼ်းသၢမ်ၵေႃႉၵေႃႈ ၵႃးသၢမ်လမ်းၶႃႈၼေႃႈ။ ၵႂႃႇလႂ်ၵေႃႈ ႁေႃႈၵႃးၽႂ်ၵႃးမၼ်းၵႂႃႇၼႆ ၸိူဝ်းၶဝ်ၼႆႉၵေႃႈ ပဵၼ်ၵူၼ်းတီႈပွႆႇဢွၵ်ႇၶႃႇပွၼ်ႇ ပွႆႇဢွၵ်ႇလူမ်းႁွၼ်ႉၼႆႉ ၼမ်လိူဝ်သေၵူၼ်းၽၢၼ်ၼၼ်ႉၼႃႇၼေႃႈ။ ၵူၼ်းၽၢၼ်တႄႉၵေႃႈ ဢမ်ႇပေႃးမီးလွင်ႈႁဵတ်းတၢင်းသၢင်ႈ ဢၼ်ပွႆႇဢွၵ်ႇၶႃႇပွၼ်ႇ ဢၼ်တီႈမၼ်းၸၢင်ႈတိူဝ်ႉၶိူၵ်ႈတေႃႇသိင်ႇဝႅတ်ႉလွမ်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈ သိင်ႇဝႅတ်ႉလွမ်ႉႁၢဝ်ႈႁႅင်း ၽိတ်းသၽႃႇဝ ဝႃႈႁၢင်ႈဝႃႈၸိူင်ႉၼႆမႃး ႁၢမ်ႈတိူဝ်ႉၶိူၵ်ႈတေႃႇၵူၼ်းၽၢၼ်ၵမ်းသိုဝ်ႈ တိူဝ်ႉၶိူၵ်ႈတေႃႇႁႅင်း ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇမၼ်းမႅၼ်ႈၸိူင်ႉၼင်ႇတီႈဢၼ်ၽူႈၶူၼ်ႉၶႂႃႉၶဝ် လၢတ်ႈမႃးၼႆႉၶႃႈႁိုဝ်ၼႆၶႃႈၼေႃႈ။ ဢၼ်ပေႃးဝႃႈႁဝ်းမႃးတူၺ်းပွင်ႇၵႂၢမ်းဢၼ်ၼႆႉၶႃႈၼႃႇ ၶႃႈတႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈတီႈလီၶႃႈၼႃႇ။ မၼ်းပွင်ႇဝႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼေႃႈ ပိူၼ်ႈၵေႃႈယင်းႁၼ်ထိုင်ၼႂ်းတွၼ်ႈၼႆႉဢႃႇၼေႃႈ။ ပိူၼ်ႈယင်းႁၼ်ထိုင်ဝႃႈ ၵူၼ်းတီႈဢၼ်ပိူၼ်ႈလၢႆးလဢဵတ်ႇၼႆႉ ပိူၼ်ႈတိူဝ်ႉၶိူၵ်ႈၸိူင်ႉၼၼ်ၸိူင်ႉၼႆၵေႃႈ ပိူၼ်ႈတႅမ်ႈပၢႆးၼႄမႃးၼႆဢေႃႈ။ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႆႈၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ တူဝ်မႆႈၵေႃႈ ၸႂ်ယၢမ်ႈမႆႈၶႃႈၼႃႇ ပီႈၼွင်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။